ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈ ၸိူဝ်းပဵၼ်ပီႈၼွင်ႉတႆးၵူႈၵေႃႉ ႁဝ်းၶႃႈ မီးၸႂ်ဢၼ်လူဝ်ႇသေၵူဝ်ယမ် ၽြႃးပဵၼ်ၸဝ်ႈ တႄႉတႄႉၶႃႈၼေႃႈ။ ႁဝ်းၶႃႈ ဝႆႈၽြႃးၶႃႈ၊ ႁဝ်းၶႃႈ ဢိင်ပိုင်ႈဢႃးၵူဝ်းၽြႃးၶႃႈ၊ ႁဝ်းၶႃႈ ႁဵတ်းဝၢတ်ႈၵူဝ်းၵွႆၽြႃးၶႃႈဢေႃႈ။ ၽြႃးဢၼ်ႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းလႄႈ ႁဵတ်းဝၢတ်ႈၵူဝ်းၵွႆ ဢၼ်ႁဝ်းၶႃႈ ဝႆႈယူႇၼႆႉ ပဵၼ်ၽြႃးပဵၼ်ၸဝ်ႈၸိူင်ႉႁိုဝ်ၼႃႇဢေႃႈ။ ပီႈၼွင်ႉၶဝ် ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းလႄႈ ႁဵတ်းဝၢတ်ႈၵူဝ်းၵွႆၼႆႉ ၸွင်ႇမီးတႄႉႁိုဝ်။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ၵွပ်ႈပိူဝ်ႈဝႃႈ မၼ်းၸဝ်ႈပဵၼ်ၽြႃးလႄႈ ႁဝ်းၶႃႈ ၸင်ႇလႆႈမီးတၢင်းဢၼ်လူဝ်ႇသေၵူဝ်ယမ်၊ ႁဝ်းၶႃႈ ၸင်ႇလႆႈမီးတၢင်းဢၼ်ႁဵတ်းဝၢတ်ႈၵူဝ်းၵွႆ ဝႆႈမၼ်းၸဝ်ႈယူႇၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ႁဵတ်းဝၢတ်ႈၵူဝ်းၵွႆ ဝႆႈသႃယူႇၼႆႉ ပဵၼ်ၽြႃးဢၼ်မူတ်းၸၢင်ႇတႄႉတႄႉၶႃႈဢေႃႈ။ မၼ်းၸဝ်ႈပဵၼ်ၽြႃးဢၼ်မီးဝႆႉတင်းတၢင်းႁၵ်ႉမဵတ်ႉတႃႇ ၵႃႈၼႂ်းၵူၼ်းႁဝ်းၶႃႈတႄႉတႄႉၶႃႈ။ ၽြႃးပဵၼ်ၸဝ်ႈႁဝ်းၶႃႈ ပဵၼ်ၽြႃးဢၼ်မီးသၸ်ႉၸႃႇ ဢၼ်ၵူၼ်းႁဝ်းၶႃႈယုမ်ႇလႆႈ ဢၼ်ႁဝ်းၶႃႈတမ်းၸႂ်လႆႈၼၼ်ႉယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်မီးၵရုၼႃႇ ဢဵတ်းလူႁၵ်ႉပႅင်း ၵႃႈၼႂ်းၵူၼ်းႁဝ်းၶႃႈတႄႉတႄႉၶႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်သိုဝ်ႈတေႃႇၶႃႈဢေႃႈ။ ၽြႃးပဵၼ်ၸဝ်ႈ ဢၼ်ၸမ်ၸႃးဢုပ်ႉပိူင်ႇ၊ ၽြႃးပဵၼ်ၸဝ်ႈ ဢၼ်မီးမုၼ်မီးၽုင်းမီးတၼ်းၶူဝ်း၊ ၽြႃးပဵၼ်ၸဝ်ႈ ဢၼ်ၵူၼ်းႁဝ်းၶႃႈ ထုၵ်ႇလီႁဵတ်းဝၢတ်ႈၵူဝ်းၵွႆ ဝႆႈသႃၼၼ်ႉ ပဵၼ်ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ၽၢၼ်ႇသၢင်းႁဵတ်းပဵၼ် သူလဵဝ်ပႃးလဵဝ် ဢၼ်ဝႃႈၼၼ်ႉယူႇၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၼႆႉ ပဵၼ်ၽြႃးဢၼ်မီးမုၼ်မီးၽုင်းမီးတၼ်းၶူဝ်း ယႂ်ႇၼႃႇတႄႉတႄႉၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ် ၵၢင်ႁၢဝ်လိၼ်မိူင်း သၸ်ႉၸဝႃႇလႃႇ၊ ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်း၊ ၽၢၼ်ႇသၢင်းႁဵတ်းပဵၼ်တူဝ်သတ်းတူဝ်တိရိတ်ႉသၢၼ်ႇ၊ ၽၢၼ်ႇသၢင်းႁဵတ်းပဵၼ်လိူၼ်လၢဝ်ဝၼ်း၊ ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ် တူၼ်ႈမႆႉတူၼ်ႈမွၵ်ႇ တူၼ်ႈမၢၵ်ႇတူၼ်ႈယိူဝ်ႈတူၼ်ႈယႃႈ၊ ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ် ၶိူင်ႈပိူင်ၵႃႈမီး တင်းသဵင်ႈတင်းမူတ်း ၸိူဝ်းၼၼ်ႉ ဝႃႈၼႆယူႇၶႃႈယဝ်ႉ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်မီးဝႆႉယူႇ ၵူႈတီႈၵူႈလႅၼ် ယၢမ်းမိူဝ်ႈလဵဝ်ၼႆႉ ၵမ်းလဵဝ်ယူႇၶႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ႁူႉႁၼ်ထိုင် တင်းသဵင်ႈတင်းမူတ်းယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်မီးမုၼ်ၽုင်းတၼ်းၶူဝ်း ႁဵတ်းပဵၼ်လႆႈ ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းမူတ်းယူႇၶႃႈ။ ဢၼ်မၼ်းၸဝ်ႈ ဢမ်ႇတတ်းၼိူင်ႈ ဢမ်ႇႁဵတ်းဢမ်ႇပဵၼ်လႆႈၼၼ်ႉ ဢမ်ႇမီးသင်ၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ပဵၼ်ၽြႃးဢၼ်ႁၵ်ႉဢဵတ်းလူၵူၼ်းလႄႈ မၼ်းၸဝ်ႈ ၵႄႇသႄႇၶျွတ်ႈဢဝ်ၵူၼ်း ႁႂ်ႈၵူၼ်းႁဝ်းၶႃႈ လွတ်ႈသေ ဝူတ်ႈၸုပ်ႈဢပျတ်ႈ ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးလႆႈလွတ်ႈမိူင်းငရၢႆးၼၼ်ႉ ၽြႃးပဵၼ်ၸဝ်ႈ ၵႄႇသႄႇၶျွတ်ႈဢဝ်ႁဝ်းၶႃႈလႄႈ ႁႂ်ႈႁဝ်းၶႃႈ ႁွတ်ႈထိုင်မိူင်းၵတ်းယဵၼ် ၶျၢမ်းသႃႇ ၸၢတ်ႈၼႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ယင်းပဵၼ်ၽြႃးဢၼ်မီးဢႃႇၼႃႇတၼ်းၶူဝ်း မုၼ်ၽုင်း ပၼ်လႆႈမင်ႇၵလႃႇတၢင်းလီ ၵႃႈတီႈၵူၼ်းႁဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈပဵၼ်ၵူၼ်း ႁဝ်းၶႃႈလူဝ်ႇမင်ႇၵလႃႇတၢင်းလီတႄႉတႄႉၶႃႈၼေႃႈ။ ႁဝ်းၶႃႈလူဝ်ႇ ႁဝ်းၶႃႈၶႂ်ႈလႆႈမင်ႇၵလႃႇၽြႃးပဵၼ်ၸဝ်ႈတႄႉတႄႉၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈပဵၼ်ၽြႃးဢၼ်ပၼ်လႆႈမင်ႇၵလႃႇတၢင်းလီ ၵႃႈတီႈၵူၼ်းႁဝ်းၶႃႈယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးႁဝ်းၶႃႈၼႆႉ ပဵၼ်ၽြႃးဢၼ်ႁဝ်းၶႃႈလႆႈဢိင်သွၼ်ႇပိူင်ႈ၊ ႁဝ်းၶႃႈလႆႈဢႃးၵူဝ်း၊ ႁဝ်းၶႃႈမဵၵ်ႉၶႂၢင်ႉ တႃႇတေသူးတွင်းယွၼ်းတိူင်ႇၵႃႈတီႈမၼ်းၸဝ်ႈ ဢၼ်ႁဝ်းၶႃႈလူဝ်ႇ တင်းသဵင်ႈတင်းမူတ်း ၵူႈၸိူဝ်ႉၵူႈမဵဝ်းယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ပဵၼ်ၽြႃးတၢင်းၼိမ်ယူႇၶႃႈ။ ပၼ်လႆႈတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵတ်းယဵၼ်ၶျၢမ်းသႃႇ ၼႂ်းၸူဝ်ႈတႃႇဢသၢၵ်ႈ ၵူၼ်းႁဝ်းၶႃႈယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ပဵၼ်ၽြႃးဢၼ်ၵႅတ်ႇၶႄႁႄႉၵင်ႈ ၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်း ပုၼ်ႈသူၸဝ်ႈႁဝ်းၶႃႈယူႇၶႃႈ။ ၽေးဢမ်ႇလႆႈတူၵ်းမႃး ဢမ်ႇလႆႈႁွတ်ႈမႃး ဢမ်ႇလႆႈထိုင်မႃးၵႃႈတီႈႁဝ်း၊ ႁဝ်းၶႃႈတေလႆႈယူႇလူင်လီလွတ်ႈလီ ယူႇၼိမ်ၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၽြႃးပဵၼ်ၸဝ်ႈယူႇၶႃႈဢေႃႈ။ ႁဝ်းၶႃႈထုၵ်ႇလီႁူႉ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ပဵၼ်ၽြႃးၽၢၼ်ႇသၢင်းႁဵတ်းပဵၼ်မႃး သူၸဝ်ႈႁဝ်းၶႃႈလႄႈ တူဝ်ၵူၼ်း ၸႂ်ၵူၼ်း ဢသၢၵ်ႈၵူၼ်း ဝိၺိၺ်ႇၵူၼ်း မီးဝႆႉၼႂ်းမိုဝ်းၽြႃးပဵၼ်ၸဝ်ႈ၊ ပဵၼ်ၽြႃးပဵၼ်ၸဝ်ႈပိူင်ႇ တင်းသဵင်ႈတင်းမူတ်းယူႇၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸိူဝ်းပဵၼ်ၵူၼ်း ၵူႈၵေႃႉၵူႈၵူၼ်း တေလႆႈမီးတၢင်းဢၼ်လူဝ်ႇသေၵူဝ်ယမ် ၽြႃးပဵၼ်ၸဝ်ႈယူႇၶႃႈဢေႃႈ။ ႁဝ်းၶႃႈတေလႆႈၶုၵ်းၸႂ်လႆႈၵုင်ႇတေႃႇမၼ်းၸဝ်ႈ ၵျေးၸူးတေႃႇမၼ်းၸဝ်ႈ မုၼ်ၽုင်းမၼ်းၸဝ်ႈ တၢင်းႁၵ်ႉမႅတ်ႉတႃႇမၼ်းၸဝ်ႈလႄႈ ႁဝ်းၶႃႈတေလႆႈႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇ ၵူႈၵေႃႉၵူႈၵူၼ်းယူႇၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ႁၵ်ႉဢဵတ်းလူၵူၼ်းႁဝ်းၶႃႈ တႄႉတႄႉၶႃႈ ပီႈၼွင်ႉၶဝ်ဢိူၺ်း။ လွင်ႈတၢင်းၸိူဝ်းၼႆႉၸိုင် ပဵၼ်လွင်ႈၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ႁဝ်းၶႃႈႁဵတ်းဝၢတ်ႈၵူဝ်းၵွႆႇ ဢၼ်ႁဝ်းၶႃႈဝႆႈယူႇၼၼ်ႉၶႃႈယဝ်ႉ။ ပေႃးၶႃႈၽတ်းတူၺ်း ၼႂ်းၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ဢၼ်မီးဝႆႉၵႃႈၼႂ်းၵျၢမ်းသႃႇလမ်ႇ မၢႆ 90 ၶေႃႈ 2 ၼၼ်ႉၸိုင် ႁဝ်းၶႃႈတေလႆႈႁၼ် မီးဝႆႉဝႃႈ ၸူဝ်ႈဢၼ်လွႆတင်းလၢႆ ဢမ်ႇပႆႇပေႃႇပႆႇဢွၵ်ႇလႄႈ ၸဝ်ႈႁဝ်းဢမ်ႇပႆႇႁဵတ်းပဵၼ် လိၼ်မိူင်းတင်းလေႃးၵထၢတ်ႈၼၼ်ႉ ၸဵမ်မိူဝ်ႈၵမ်ႇၽႃႇဢွၼ်ႇၼၼ်ႉ သိုပ်ႇသိုပ်ႇတၢမ်တၢမ်ၼၼ်ႉလႄႈ ၸဝ်ႈႁဝ်းပဵၼ်ၽြႃးပဵၼ်ၸဝ်ႈတီႈၶႃႈဢေႃႈ ဝႃႈၼႆၶႃႈ။ ပီႈၼွင်ႉၶဝ် မၢင်ၽွင်ႈမၢင်ပွၵ်ႈ ႁဝ်းၶႃႈယၢမ်ႈလႆႈငိၼ်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ယၢမ်ႈထၢမ်မႃးၵႃႈတီႈႁဝ်းၶႃႈလႄႈဝႃႈ ၽြႃးပဵၼ်ၸဝ်ႈ လုၵ်ႉၵႃႈတီႈလႂ်မႃး၊ ၵေႃႉလႂ် ႁဵတ်းႁိုဝ်လႄႈ ပဵၼ်ၽြႃးပဵၼ်ၸဝ်ႈၵႂႃႇ၊ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မီးဝႆႉၵႃႈတီႈလႂ်၊ တႄႇၸႃႉပဵၼ်မႃးမိူဝ်ႈလႂ် ဢၼ်ဝႃႈၼၼ်ႉ ႁဝ်းၶႃႈယၢမ်ႈငိၼ်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ယၢမ်ႈထၢမ်မႃးၵႃႈတီႈႁဝ်းၶႃႈယူႇၶႃႈ။ ၸိူင်ႉၼၼ် ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇယဝ်ႉ။ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ လၢတ်ႈၼႄႁဝ်းၶႃႈဝႆႉဝႃႈ ၸူဝ်ႈဢၼ်လွႆတင်းလၢႆ ဢမ်ႇပႆႇပေႃႇပႆႇမီးပႆႇပဵၼ်ၼၼ်ႉ ၸဝ်ႈႁဝ်းၶႃႈ ယင်းပေႃးမီးဝႆႉၵမ်းလဵဝ်ယူႇၶႃႈယဝ်ႉ။ ၸူဝ်ႈဢၼ်လေႃးၵထၢတ်ႈ လိၼ်မိူင်းၵမ်ႇၽႃႇ ဢမ်ႇပႆႇပေႃႇပႆႇမီးပႆႇပဵၼ်ၼၼ်ႉ ၽြႃးပဵၼ်ၸဝ်ႈ မီးဝႆႉၵမ်းလဵဝ်ယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ၸႃႉၸဵမ်မိူဝ်ႈၵူၼ်းႁဝ်းၶႃႈ ယင်းပႆႇပဵၼ်ၵူၼ်း မိူင်းၵူၼ်းဢၼ်ဝႃႈ ၵမ်ႇၽႃႇ လေႃးၵလူင်ၼႆႉ ယင်းပႆႇမီးၵူၼ်းသေၵေႃႉၼၼ်ႉ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မီးဝႆႉၵမ်းလဵဝ်ယူႇၶႃႈယဝ်ႉဢေႃႈ။ မၼ်းၸဝ်ႈယင်းပဵၼ်ၽြႃးဢၼ်ႁဵတ်းပဵၼ်မႃး ၽၢၼ်ႇသၢင်းပဵၼ်မႃး ၵမ်ႇၽႃႇၵူၼ်းႁဝ်းၶႃႈယူႇၶႃႈယဝ်ႉ။ ၵမ်ႇၽႃႇလူင်ၵူၼ်းႁဝ်းၶႃႈ ဢၼ်ဝႃႈ လိၼ်မိူင်းလူင်ၼႆႉ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၸင်ႇပေႃႇၸင်ႇပဵၼ်မႃးယူႇၶႃႈဢေႃႈ။ လိူၼ်လၢဝ်ဝၼ်း တင်းသဵင်ႈတင်းမူတ်းၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၸင်ႇပေႃႇၸင်ႇမီး ၸင်ႇပဵၼ်မႃးၶႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈယၢမ်ႈလႆႈငိၼ်း ပီႈၼွင်ႉတႆးႁဝ်းၶဝ် ယၢမ်ႈလၢတ်ႈယၢမ်ႈဢုပ်ႇဝႃႈ ၵွပ်ႈပိူဝ်ႈထၢတ်ႈမႆႈ ထၢတ်ႈၵတ်း ထၢတ်ႈလႅတ်ႇ ထၢတ်ႈလူမ်း ၸိူဝ်းၼႆႉ မႃးတိူဝ်ႉမႃးထုၵ်ႇၵၼ်လႄႈ ၵမ်ႇၽႃႇလူင်ၸင်ႇပဵၼ်မႃး။ ၵွပ်ႈပိူဝ်ႈထၢတ်ႈမႆႈ ထၢတ်ႈၵတ်း ထၢတ်ႈလႅတ်ႇ ထၢတ်ႈလူမ်း ၸိူဝ်းၼႆႉ မႃးတိူဝ်ႉမႃးထုၵ်ႇၵၼ်လႄႈ လိူၼ်လၢဝ်ဝၼ်း ၸင်ႇပေႃႇၸင်ႇပဵၼ်မႃး။ ၵူၼ်းႁဝ်းၶႃႈၼႆႉၵေႃႈ ၵွပ်ႈပိူဝ်ႈထၢတ်ႈမႃးတိူဝ်ႉမႃးထုၵ်ႇၵၼ်လႄႈ ပဵၼ်မႃး။ ႁိူင်းပိူင်ၸိူဝ်းၼႆႉၵေႃႈ ၵွပ်ႈပိူဝ်ႈထၢတ်ႈမႃးထုၵ်ႇ မႃးတိူဝ်ႉမႃးမႅၼ်ႈလႄႈ ၸင်ႇပေႃႇၸင်ႇပဵၼ်မႃး ဝႃႈၸိူင်ႉၼႆၶႃႈ။ ၸွင်ႇၸႂ်ႈၶႃႈၼႄႇ ပီႈၼွင်ႉၶဝ်၊ ၸွင်ႇၸႂ်ႈတႄႉၶႃႈၼႄႇ။ ႁဝ်းၶႃႈထုၵ်ႇလီၶႆႈၸႂ် ဝူၼ်ႉၸႂ်တူၺ်းလီလီၶႃႈ။ ၸွင်ႇၸႂ်ႈတႄႉၶႃႈႁိုဝ်။ ၵွပ်ႈပိူဝ်ႈထၢတ်ႈလူင်မႃးတိူဝ်ႉမႃးထုၵ်ႇၵၼ်လႄႈ ပဵၼ်မႃးၵမ်ႇၽႃႇလိၼ်မိူင်း၊ ၵွပ်ႈပိူဝ်ႈထၢတ်ႈမႃးတိူဝ်ႉမႃးထုၵ်ႇၵၼ်လႄႈ ပဵၼ်ၵူၼ်းမႃး ပဵၼ်တူဝ်သတ်းတူဝ်တိရိတ်ႉသၢၼ်ႇမႃးၸိူဝ်းၼႆႉ ဢမ်ႇၸႂ်ႈလႆႈၶႃႈ ပီႈၼွင်ႉၶဝ်။ ၸိူင်ႉၼင်ႇဢၼ်ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ လၢတ်ႈၼႄႁဝ်းၶႃႈဝႆႉဝႃႈ လေႃးၵထၢတ်ႈဢၼ်ဝႃႈ ထၢတ်ႈမႆႈၵေႃႈလီ ထၢတ်ႈၵတ်းၵေႃႈလီ ထၢတ်ႈလႅတ်ႇ ထၢတ်ႈလူမ်းၵေႃႈလီ ထၢတ်ႈမဵဝ်းလႂ်ၵေႃႈလီၶႃႈယဝ်ႉ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼင်ႇၵဝ်ႇဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈယိူဝ်ႈ တူၼ်ႈယႃႈ တူဝ်သတ်း တူဝ်တိရိတ်ႉသၢၼ်ႇ မူ မႃ ၵႆႇ ဝူဝ်း မဵဝ်းလႂ်ၵေႃႈလီ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၸင်ႇလႆႈပေႃႇ ၸင်ႇလႆႈပဵၼ်မႃးၶႃႈဢေႃႈ။ ၵူၼ်းႁဝ်းၶႃႈၼႆႉၵေႃႈ ပဵၼ်မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၸင်ႇပဵၼ်ၵူၼ်းမႃးၶႃႈ။ ပေႃးၽတ်းတူၺ်း ၼႂ်းၵျၢမ်းငဝ်ႈၵမ်ႇၽႃႇၼၼ်ႉၸိုင် ႁဝ်းၶႃႈတေလႆႈႁၼ်ဝႃႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၵူၼ်းၸၢႆးၵေႃႉၼိုင်ႈ ၵူၼ်းယိင်းၵေႃႉၼိုင်ႈဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ၵူၼ်းငဝ်ႈၵမ်ႇၽႃႇဢၼ်ဝႃႈ ၵူၼ်းဢၼ်ပဵၼ်ၵူၼ်းမႃး တႄႇၸႃႉဢွၼ်တၢင်းသုတ်းပိူၼ်ႈ ၼိူဝ်လိၼ်မိူင်းၵူၼ်းၼႆႉ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၵူၼ်းၸၢႆးတင်းၵူၼ်းယိင်း ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ တေႃႇမိူဝ်ႈလဵဝ်ၼႆႉၵေႃႈ မီးဝႆႉၵူၼ်းၸၢႆးမဵဝ်းၼိုင်ႈ ၵူၼ်းယိင်းမဵဝ်းၼိုင်ႈ ၵူၼ်းသွင်ၸိူဝ်ႉသွင်မဵဝ်းၵူၺ်းၶႃႈ ဢမ်ႇၸႂ်ႈၶႃႈႁိုဝ်။ ၸိူင်ႉၼၼ် ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၵူၼ်းၸၢႆး ၵူၼ်းယိင်း ၵူၼ်းသွင်မဵဝ်းၼၼ်ႉ ယၢမ်းလဵဝ်ၼႆႉၵေႃႈ ၸင်ႇလႆႈမီးၵူၼ်းသွင်မဵဝ်း ၵူၼ်းၸၢႆး ၵူၼ်းယိင်းၵူၺ်းၶႃႈ။ ၵူၼ်းၸၢႆးၵေႃႈဢမ်ႇၸႂ်ႈ ၵူၼ်းယိင်းၵေႃႈဢမ်ႇၸႂ်ႈ ဢၼ်ၼၼ်ႉၵေႃႈ ဢမ်ႇတွၼ်ႉႁၼ် ဢမ်ႇမီးၶႃႈ။ ၵူၼ်းၸၢႆးၵေႃႈၸႂ် ၵူၼ်းယိင်းၵေႃႈၸႂ် ဢၼ်ဝႃႈၼၼ်ႉၵေႃႈ ဢမ်ႇတွၼ်ႉႁၼ် ဢမ်ႇတွၼ်ႉမီးၶႃႈ။ ပေႃးဢမ်ႇၸႂ်ၵူၼ်းယိင်းၵေႃႈ တေလႆႈပဵၼ်ၵူၼ်းၸၢႆး၊ ပေႃးဢမ်ႇၸႂ်ၵူၼ်းၸၢႆးၵေႃႈ တေလႆႈပဵၼ်ၵူၼ်းယိင်း၊ တေလႆႈပဵၼ်ၵူၼ်းမဵဝ်းၼိုင်ႈ ၼႂ်းၵူၼ်းသွင်ၸိူဝ်ႉသွင်မဵဝ်းၼၼ်ႉ။ ၸိူဝ်ႉၼၼ် ၽြႃးပဵၼ်ၸဝ်ႈ ၽၢၼ်ႇသၢင်း ႁဵတ်းပဵၼ်မႃးၶႃႈဢေႃႈ။ ၵွပ်ႈပိူဝ်ႈၼႆ လွင်ႈတၢင်းဢၼ်ဝႃႈ ဢလူဝ်ႇလူဝ်ႇမၼ်းပဵၼ်မႃးၼႆၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ထၢတ်ႈမႃးတိူဝ်ႉမႃးထုၵ်ႇၵၼ်လႄႈ ပဵၼ်မႃးၼႆၵေႃႈ ဢမ်ႇၸႂ်ႈ။ ပဵၼ်ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၸင်ႇပဵၼ်မႃးၶႃႈယဝ်ႉ။ ၸႃႉၸဵမ်မိူဝ်ႈၵမ်ႇၽႃႇလိၼ်မိူင်း ပႆႇပေႃႇပႆႇမီးပႆႇပဵၼ်၊ လိူၼ်လၢဝ်ဝၼ်း ယင်းပႆႇမီးသေလုၵ်ႉ၊ ၵူၼ်းယင်းပႆႇမီးသေၵေႃႉ၊ တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူ ယင်းပႆႇမီးသေတူဝ် ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ယင်းပေႃးမီးဝႆႉၵမ်းလဵဝ်ယူႇၶႃႈယဝ်ႉ။ မၼ်းၸဝ်ႈပဵၼ်ၽြႃးဢၼ်မီးဝႆႉ ဢွၼ်တၢင်းသုတ်းပိူၼ်ႈ။ မၼ်းၸဝ်ႈပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်း၊ မၼ်းၸဝ်ႈပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ် တင်းသဵင်ႈတင်းမူတ်းၶႃႈဢေႃႈ။ မၢင်ပွၵ်ႈမၢင်ပွၵ်ႈ ႁဝ်းၶႃႈယၢမ်ႈငိၼ်းဝႃႈ ၵူၼ်းၶတ်းၸႂ်ၵျူဝ်းၸႃး ၸမ်ပွင်ႁဵတ်းသၢင်ႈ ၵမ်ၵျၢင်ႉလႄႈ ပဵၼ်ၽြႃးၵႂႃႇ ဝႃႈၼႆၵေႃႈ ယၢမ်ႈငိၼ်းၶႃႈ။ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်၊ ၵူၼ်းႁဝ်းၶႃႈ ဢမ်ႇပဵၼ်ၽြႃးလႆႈၶႃႈ။ ၵူၼ်းႁဝ်းၶႃႈၼႆႉ ပဵၼ်ၵူၼ်းလၢႆလၢႆၵူၺ်းၶႃႈ။ ၶတ်းၸႂ်ၵျူဝ်းၸႃး ၸမ်ပွင်ႁဵတ်းသၢင်ႈ ၵမ်ၵျၢင်ႉၸိူင်ႉႁိုဝ်ၼႆၵေႃႈ ဢမ်ႇပဵၼ်ၽြႃးလႆႈၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈ မီးဝႆႉၵမ်းလဵဝ်ၶႃႈယဝ်ႉ။ မၼ်းၸဝ်ႈယင်းပဵၼ်ၽြႃးဢၼ်ႁဵတ်းပဵၼ်ၵူၼ်း၊ ၵူၼ်းပဵၼ်ၵူၼ်း၊ ၵူၼ်းဢမ်ႇပဵၼ်ၽြႃးလႆႈ ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈထုၵ်ႇလီပွင်ႇၸႂ်၊ ႁဝ်းၶႃႈထုၵ်ႇလီၶဝ်ႈၸႂ်ယူႇၶႃႈ ပီႈၼွင်ႉၶဝ်ဢိူၺ်း။ ပေႃးဝႃႈႁဝ်းၶႃႈပတ်းတူၺ်းထႅင်ႈ ဢၼ်မီးဝႆႉၵႃႈၼႂ်းသမ်ႇမႃႇၵျၢမ်းလိၵ်ႈ မီးဝႆႉၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႉ မၢႆ 2 ၶေႃႈ 15 ၼၼ်ႉၵေႃႈ ႁဝ်းၶႃႈတေလႆႈႁၼ် မီးဝႆႉဝႃႈ လွင်ႈမၼ်းၸမ်ႉ ပဵၼ်တၢင်းဢၼ်ၼႄပျႃး လွင်ႈဢၼ်ဝႃႈ ပိင်းၺၢပ်ႈတြႃးၼၼ်ႉ တဵမ်ဝႆႉၼႂ်းႁူဝ်ၸႂ်ၶဝ်ဝႆႉလႄႈ တၢင်းၵျၢမ်ႇတၢင်းပွင်ၶဝ် တၢင်ႇဢပျတ်ႈၶဝ်ယူႇ၊ ဢမ်ႇၼၼ်ၵေႃႈ လွတ်ႈဢပျတ်ႈၶဝ်ယူႇဢေႃႈ ဝႃႈၼႆၶႃႈဢေႃႈ။ ၸႂ်ႈတႄႉၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၸႂ်ဢၼ်ဢမ်ႇယုမ်ႇၽြႃး၊ ၸႂ်ဢၼ်ဢမ်ႇႁူႉၸၵ်းၽြႃး၊ ဢမ်ႇၶႂ်ႈႁဵတ်းဝၢတ်ႈၵူဝ်းၵွႆႇၽြႃးၼၼ်ႉၸိုင် ပဵၼ်တၢင်းဢၼ်ၽိတ်းပိူင်ႈလႄႈ ပဵၼ်ဝူတ်ႈဢပျတ်ႈလူင်ၶႃႈ။ ၶဝ်ၸိူဝ်းႁူႉၸၵ်းၽြႃးပဵၼ်ၸဝ်ႈ၊ ၶဝ်ၸိူဝ်းမီးတၢင်းဢၼ်လူဝ်ႇသေႇၵူဝ်ယမ်မၼ်းၸဝ်ႈလႄႈ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၼၼ်ႉၸိုင် လႆႈမင်ႇၵလႃႇတၢင်းလီၵႃႈတီႈၽြႃးပဵၼ်ၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ဢွၼ်ၵၼ်ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈသေၵမ်းဝႃႈၼႆ ႁႂ်ႈလႆႈၽိတ်ႈပၢင်းပီႈၼွင်ႉ ၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။